မႂ်ႇသုင်ၶႃႈ ပီႈၼွင်ႉႁဝ်းၶဝ်။ ၵမ်းၼႆႉ ႁဝ်းၶႃႈမႃးထွမ်ႇၶၢဝ်ႇ ၶၢဝ်းယၢမ်းၵၢင်ဝၼ်း။ ဝၼ်းမိူဝ်ႈၼႆႉၵေႃႈ မႅၼ်ႈယူႇၼႂ်းဝၼ်းထီႉ 10 လိူၼ်ထီႉ 12 ပီ 2025 ဝၼ်းပုတ်ႉ။ ၶပ်ႉမၢႆၸႅၼ်ႇႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ယေးငိုၼ်းလုမ်ႈၾႃႉ ပိုၼ်ၽၢဝ်ႇဢွၵ်ႇဝႆႉဝႃႈ ငိုၼ်းမိူင်းႁူမ်ႈတုမ် ဢၼ်ၵႃႈၶၼ်တူၵ်းလူင်းဝႆႉၼၼ်ႉ ၶိုၼ်းၶိုၼ်ႈမႃးၵမ်းဢိတ်းဢိတ်းသေ မီးၽၢင်ႁၢင်ႈတႃႇမိူင်းႁူမ်ႈတုမ် တေၸုၵ်းမၼ်ႈပၢႆးမၢၵ်ႈမီးၼၼ်ႉလႆႈ။ ႁူဝ်ၶေႃႈၶၢဝ်ႇထီႉသွင် ၵူၼ်းၸၢႆးၵေႃႉၼိုင်ႈ တူၵ်းႁူၺ်ႈၵႂႃႇႁိုင် 6 ဝၼ်း လွတ်ႈသၢႆၸႂ်မႃးၶိုၼ်း။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းထႆးပိုၼ်ၽၢဝ်ႇဝႃႈ လွင်ႈယိူၼ်ႉၵၼ်ႈတေႃႇၵမ်ႇပူးၶျႃးၼၼ်ႉ မူတ်းၵႂႃႇယဝ်ႉသေ ၽွင်းလူင်မိူင်းထႆး ၸင်ႇပိုၼ်ၽၢဝ်ႇပၼ်ၾႆးၶဵဝ်တီႈတပ်ႉသိုၵ်းဝႆႉ တႃႇပုင်ႈတေႃႇတိုၵ်းသိုၵ်းၶိုၼ်း။ ဢွၼ်တၢင်းသုတ်း ၶႃႈမႃးထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ယေးငိုၼ်းလုမ်ႈၾႃႉ ပိုၼ်ၽၢဝ်ႇဢွၵ်ႇဝႆႉဝႃႈ ငိုၼ်းမိူင်းႁူမ်ႈတုမ် ဢၼ်ၵႃႈၶၼ်တူၵ်းလူင်းဝႆႉၼၼ်ႉ ၶိုၼ်းၶိုၼ်ႈမႃးၵမ်းဢိတ်းဢိတ်းသေ မီးၽၢင်ႁၢင်ႈတႃႇမိူင်းႁူမ်ႈတုမ် တေၸုၵ်းမၼ်ႈပၢႆးမၢၵ်ႈမီးၼၼ်ႉလႆႈ။ ၸွမ်းၼင်ႇသိုဝ်ႇၶၢဝ်ႇ Eleven Media Group တႅမ်ႈဢွၵ်ႇၶၢဝ်ႇဝႆႉဝႃႈ လွင်ႈႁဵတ်းဢွၵ်ႇၶူဝ်းၵုၼ်ႇ ၼႂ်းမိူင်းႁူမ်ႈတုမ်ၼႆႉ ပေႃးတႅၵ်ႈၼိူင်းၵၼ်တူၺ်း ၼႂ်းလိူၼ်ထီႉ 4 ထိုင်လိူၼ်ထီႉ 10 ပီ 2025 ၼၼ်ႉၸိုင် ပုင်ႈၶိုၼ်ႈသုင်မႃးတႄႉတႄႉဝႆႉသေ ၵႃႈၶၼ်ငိုၼ်းမိူင်းႁူမ်ႈတုမ် ဢၼ်တူၵ်းလူင်းဝႆႉၼၼ်ႉၵေႃႈ ၶိုၼ်းၶိုၼ်ႈမႃးဝႆႉၵမ်းဢိတ်းဢိတ်း ဝႃႈၼင်ႇၼႆယူႇယဝ်ႉ။ လွင်ႈၶၼ်ငိုၼ်းတူၵ်းၼႆႉ ၵႄႈဢွၵ်ႇလႆႈမႃးၵမ်းဢိတ်းဢိတ်းဝႆႉသေတႃႉ ၵႃႈၶၼ်ၶူဝ်းၵုၼ်ႇ တိုၵ်ႉသုင်ဝႆႉယူႇလႄႈ ၼႃႈႁိူၼ်းၵမ်ႈၼမ် တိုၵ်ႉလႆႈတေႃႇသူႈၵႄႈၶႆ ၵၢၼ်ၸႂ်ႉတိုဝ်းငိုၼ်းတွင်းလႄႈ ငိုၼ်းၶဝ်ႈငိုၼ်းဢွၵ်ႇၼၼ်ႉ ယၢပ်ႇယၢပ်ႇယဵၼ်းယဵၼ်းဝႆႉသေ ၼႂ်းၵၢၼ်တေႃႉသူင်ႇၶူဝ်းၵုၼ်ႇ ၼႂ်းပီ 2025 မိူဝ်ႈပႆႇထိုင်ၼႂ်းလိူၼ်ထီႉ 9 ၼၼ်ႉၵေႃႈ ၵႄႈၶႆလႆႈဝႆႉ ပေႃးတွၼ်ႈတွၼ်ႈၼိုင်ႈၵႂႃႇယူႇ ဝႃႈၼင်ႇၼႆ။ မႄႈလိၼ်ႇတႃႇ ၵွတ်ႉတလၢႆႇတၢၼ်ႇ ၵူၼ်းၼႂ်းပိုၼ်ႉတီႈ ၽူႈမီးပုၼ်ႈၽွၼ်း ယေးငိုၼ်းလုမ်ႈၾႃႉ လၢတ်ႈဝႃႈ ဢၼ်လႆႈထူပ်းႁၼ် ပိူင်ၽၢင်ႁၢင်ႈပၢႆးမၢၵ်ႈမီး မိူင်းႁူမ်ႈတုမ် ပူၵ်းတင်ႈၶိုၼ်းမႃးၶိုၼ်းၼႆႉ ပဵၼ်ဢဵၼ်ႁႅင်းဝႆႉ ဝႃႈၼႆသေတႃႉ ၼႂ်းၶၵ်ႉတွၼ်ႈပူၵ်းပွင်ၶိုၼ်း တၢမ်ႇၽႅၼ်ႇလိၼ်ဝႆၼၼ်ႉ တိုၵ်ႉလႆႈထူပ်းၺႃး လွင်ႈယၢပ်ႇငိုၼ်းတွင်း လႄႈ လွင်ႈယုင်ႈယၢင်ႈၼႂ်းမိူင်း လႄႈ ငဝ်းလၢႆးလွင်ႈႁူမ်ႇလူမ်ႈ လႄႈ တင်းလွင်ႈႁဵတ်းထၢတ်ႈၶၢတ်ႇၵႂႃႇ ၸိူဝ်းၼႆႉ တင်းၼမ်တင်းလၢႆဝႆႉထႅင်ႈယူႇ မွၵ်ႇလၢတ်ႈၵႂႃႇမီးၼင်ႇၼႆ။ ၽႅၼ်ႇလိၼ်ဝႆ ဢၼ်လႆႈႁူပ်ႉထူပ်း မိူဝ်ႈၼႂ်းလိူၼ်ထီႉ 3 ၼၼ်ႉၵေႃႈ မီးလွင်ႈတုမ်ႉယွၼ်ႈထိုင် လွင်ႈယုင်ႈယၢင်ႈၼႂ်းမိူင်း လႄႈ လွင်ႈၶွတ်ႇၽွတ်ႈပၼ်ႇၵၢၼ် ၸိူဝ်းၼႆႉ တင်းၼမ်ဝႆႉသေ လွင်ႈမုင်ႈမွင်းပၢႆးမၢၵ်ႈမီးၼၼ်ႉ မီးဝႆႉလွင်ႈႁႄႉၵင်ႈ တင်းၼမ်တင်းလၢႆသေလႄႈ ၽၢင်ႁၢင်ႈပၢႆးမၢၵ်ႈမီး ပူၵ်းတင်ႈၶိုၼ်ႈမႃးလႆႈၼႆႉၵေႃႈ မီးမႃးတင်းၼမ်ၼႆယူႇယဝ်ႉ။ လွင်ႈၼႆႉၵေႃႈ လႆႈႁူႉၸွမ်းၽိုၼ်ၶၢဝ်ႇ လၢဝ်လိၵ်ႈပိၼ်ႇတႅမ်ႈဝႆႉ ၽၢႆႇတႆး မီးၼင်ႇၼႆၶႃႈ။ ယွၼ်းႁႂ်ႈပၢႆးမၢၵ်ႈမီး ၼႂ်းမိူင်းႁူမ်ႈတုမ် ၶိုၼ်ႈၶိုၼ်ႈဝႆးဝႆးသေၵမ်းၼႆၶႃႈ။ ၼင်ႇႁိုဝ်ၵူၼ်းမိူင်း သမ်ႉပေႃးတေဢမ်ႇလႆႈပၢႆႈဢွၵ်ႇၼွၵ်ႈမိူင်းၼမ်ၼႆၶႃႈဢေႃႈ။ သိုပ်ႇမႃးထႅင်ႈ ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ၵူၼ်းၸၢႆးၵေႃႉၼိုင်ႈ တူၵ်းႁူၺ်ႈၵႂႃႇ ၶၢဝ်းတၢင်းႁိုင် 6 ဝၼ်း လွတ်ႈသၢႆၸႂ်မႃးၶိုၼ်း။ တီႈဝၢၼ်ႈၼွင်ပဵတ်း ၼႂ်းၸႄႈဝဵင်းၵျွၵ်ႉမႄးၼၼ်ႉ မီးၵူၼ်းၸၢႆးၵေႃႉၼိုင်ႈ တူၵ်းလူင်းၵႂႃႇၼႂ်းႁူၺ်ႈ ဢၼ်တၢင်းလိုၵ်ႉမီးယူႇ 100 ထတ်းၼႆယဝ်ႉ။ ၵူၼ်းၸၢႆးၵေႃႉတူၵ်းႁူၺ်ႈၵႂႃႇၼႆႉ ၸိုဝ်ႈႁွင်ႉဝႃႈ ၸၢႆးမူင်း ဢႃႇယု 29 ပီ ပဵၼ်ၵူၼ်းဝၢၼ်ႈၼွင်ပဵတ်း။ မိူဝ်ႈၼႂ်းဝၼ်းထီႉ 3 လိူၼ်ထီႉ 12 ပီ 2025 ပူၼ်ႉမႃး မိူဝ်ႈယၢမ်းၵၢင်ၼႂ်ၼၼ်ႉ မၼ်းၸၢႆးၵႂႃႇႁၢင်ႈၸွၼ်ႈႁိမ်းႁူၺ်ႈၼၼ်ႉလႄႈ ၸင်ႇပလၢတ်ႈလူမ်ႉသေလႄႈ တူၵ်းႁူၺ်ႈၵႂႃႇထိုင် 6 ဝၼ်း။ ယူႇတီႈၸုမ်းၾၢႆႇၶႄမွတ်ႇၾႆးၶဝ် ၸွႆႈမၼ်းၸၢႆးဢွၵ်ႇမႃး မိူဝ်ႈယၢမ်းဝၢႆးဝၼ်း 2 မူင်းမိူဝ်ႈဝႃး။ ၼႂ်းၶၢဝ်းတၢင်း 6 ဝၼ်းၼႆႉ မၼ်းၸၢႆးဢမ်ႇလႆႈၵိၼ်သင်သေတႃႉ တိုၵ်ႉမီးသၢႆၸႂ်ယူႇ ဝႃႈၼင်ႇၼႆ။ ႁူၺ်ႈဢၼ်မၼ်းၸၢႆးပလၢတ်ႈတူၵ်းၵႂႃႇၼႆႉ လိုၵ်ႉႁႅင်းၼႃႇလႄႈ မၼ်းၸၢႆးၶတ်းၸႂ်ၵၢၼ်ၶိုၼ်ႈမႃးၵေႃႈဢမ်ႇလႆႈ။ ယူႇတီႈၸုမ်းၸွႆႈထႅမ်ၶဝ်လၢတ်ႈဝႃႈ တႃႇလႆႈဢဝ်မၼ်းၸၢႆးၶိုၼ်ႈမႃးၼႆႉ ယၢပ်ႇယၢပ်ႇယဵၼ်းယဵၼ်းတႄႉတႄႉ ဝႃႈၼႆ။ ၵွပ်ႈမၼ်းၸၢႆးတူၵ်းႁူၺ်ႈၵႂႃႇလႄႈ မိူဝ်ႈၼႂ်းဝၼ်းထီႉ 7 လိူၼ်ထီႉ 12 ပီ 2025 ၼၼ်ႉ ၵူၼ်းႁိူၼ်းမၼ်းၵႂႃႇယွၼ်းတၢင်းၸွႆႈထႅမ် တီႈၸုမ်းၶႄမွတ်ႇၾႆးၶဝ်ၸွႆႈ။ ယူႇတီႈၸုမ်းၶႄမွတ်ႇၾႆးၶဝ်ၵေႃႈလၢတ်ႈဝႃႈ ၵူၼ်းၶႄမွတ်ႇၾႆးႁဝ်းၶႃႈမီး 15 ၵေႃႉ ဢွၼ်ၵၼ်ၵႂႃႇၸွႆႈထႅမ်မၼ်းၸၢႆးၶိုၼ်ႈမႃးၶိုၼ်း။ ႁၼ်မၼ်းၸၢႆးမီးႁွႆးၸဵပ်း မၢတ်ႇၸွမ်းတူဝ်သေတႃႉ ဢမ်ႇထိုင်ၽေးသၢႆၸႂ်ၼင်ႇၵဝ်ႇ ဝႃႈၼင်ႇၼႆ။ လွင်ႈၼႆႉၵေႃႈ လႆႈႁူႉၸွမ်းၽိုၼ်ၶၢဝ်ႇ တႆးထီႇဝီႇဢွၼ်ႇလၢႆး ငဝ်းႁၢင်ႈသဵင်တႆးၶဝ် လႆႈတႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ တေလႆႈဝႃႈ မၼ်းၸၢႆးၼႆႉ ႁူဝ်ၸႂ်ၵႅၼ်ႇၶႅင်ၶႃႈၼေႃႈ။ ဢႃႇယုလႆႈ 29 ပီ မႅၼ်ႈၽွင်းတိုၵ်ႉၼုမ်ႇ တေဢမ်ႇပဵၼ်သင်ၶႃႈ။ ယွၼ်းၶွပ်ႈၸႂ်ထိုင် ၸုမ်းဢၼ်ၶႄမွတ်ႇၾႆးၶဝ် ဢၼ်ၵႂႃႇၸွႆႈထႅမ်ၼၼ်ႉၼႆၶႃႈ။ သိုပ်ႇမႃးထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ သိုၵ်းထႆးပိုၼ်ၽၢဝ်ႇဝႃႈ လွင်ႈယိူၼ်ႉၵၼ်ႈတေႃႇၵမ်ႇပူးၶျႃးၼၼ်ႉ မူတ်းၵႂႃႇယဝ်ႉသေ ၽွင်းလူင်မိူင်းထႆး ၸင်ႇပိုၼ်ၽၢဝ်ႇပၼ်ၾႆးၶဵဝ်တီႈတပ်ႉသိုၵ်းဝႆႉ တႃႇပုင်ႈတေႃႇတိုၵ်းသိုၵ်းၶိုၼ်း ဝႃႈၼႆ။ ၸွမ်းၼင်ႇသိုဝ်ႇၶၢဝ်ႇ ၶျီႇတိတ်ႉမီႇတီႇယႃႇ တႅမ်ႈဢွၵ်ႇၶၢဝ်ႇဝႆႉ ၸွမ်းၼင်ႇသိုၵ်းထႆးပိုၼ်ၽၢဝ်ႇဝႆႉၼၼ်ႉဝႃႈ လွင်ႈယိူၼ်ႉၵၼ်ႈတေႃႇၼိူဝ်ၵမ်ႇပူးၶျႃးၼၼ်ႉ မူတ်းၵႂႃႇယဝ်ႉသေ ဢၼုထိၼ်း ၽွင်းလူင်မိူင်းထႆးၵေႃႈ ၵမ်ႉထႅမ်လွင်ႈႁဵတ်းသၢင်ႈတပ်ႉသိုၵ်းၵႂႃႇ တဵမ်တဵမ်ထူၼ်ႈထူၼ်ႈသေ ပိုၼ်ၽၢဝ်ႇပၼ်ၾႆးၶဵဝ် တႃႇပုင်ႈလေႃႇၶဝ်ႈတိုၵ်းၵမ်ႇပူးၶျႃးၶိုၼ်းၵႂႃႇ ဝႃႈၼႆ။ မိူဝ်ႈဝႃးဝၼ်းထီႉ 9 ၼႆႉ သိုၵ်းထႆးၶဝ် လႆႈၸတ်းႁဵတ်းပၢင်သပ်းလႅင်းၸႅင်ႈၶၢဝ်ႇ ပဵၼ်တၢင်းၵၢၼ်ၵႂႃႇသေ လၢတ်ႈဝႃႈ လွင်ႈယိူၼ်ႉၵၼ်ႈလႆႈၼိူဝ်မိူင်းၵမ်ႇပူးတီးယႃးၼၼ်ႉ သုတ်းသဵင်ႈၵႂႃႇယဝ်ႉလႄႈ တႃႇၶဝ်ႈပၢင်တိုၵ်းၼၼ်ႉၵေႃႈ လႆႈႁၢင်ႈႁႅၼ်းတူဝ်ႈတၼ်းဝႆႉယဝ်ႉသေ ပေႃးမိူင်းၵမ်ႇပူးတီးယႃး ဢမ်ႇၼၼ် မိူင်းၵမ်ႇပူးၶျႃး ၸႂ်ႉတိုဝ်းၶိူင်ႈၵွင်ႈလူင်တိုၵ်းယိုဝ်းၸိုင် ယူႇတီႈသိုၵ်းထႆး လႆႈႁၢင်ႈႁႅၼ်းတူဝ်ႈတၼ်းဝႆႉ တႃႇတေၸႂ်ႉတိုဝ်းဢဵၼ်ႁႅင်း တိုၵ်းယိုဝ်းၶိုၼ်း တဵမ်တဵမ်ထူၼ်ႈထူၼ်ႈယူႇ ဝႃႈၼင်ႇၼႆ။ တပ်ႉသိုၵ်းထႆးၶဝ် တုၵ်းယွၼ်းဝႆႉဝႃႈ ပုၼ်ႈတႃႇဝၢၼ်ႈမိူင်းလႄႈ ဢႃႇၼႃႇၵုမ်းထိင်းၸိုင်ႈမိူင်းၼၼ်ႉ တေႁဵတ်းသၢင်ႈၸွမ်းၼင်ႇလူဝ်ႇႁဵတ်းၼၼ်ႉ တဵမ်တဵမ်ထူၼ်ႈထူၼ်ႈသေ ႁႂ်ႈၵူၼ်းမိူင်းထႆး ယုမ်ႇယမ်ၵမ်ႉထႅမ်တပ်ႉသိုၵ်းထႆးၵႂႃႇ ဝႃႈၼင်ႇၼႆ။ ၵဵဝ်ႇၵပ်းလူၺ်ႈလွင်ႈထဵင်မေႃးၸွမ်းလႅၼ်လိၼ် ၼႂ်းမိူင်းထႆးလႄႈ မိူင်းၵမ်ႇပူးတီးယႃးၼၼ်ႉ မိူဝ်ႈဢွၼ်တၢင်းၵေႃႈ ယၢမ်ႈမီးလွင်ႈယုင်ႈယၢင်ႈ ထိုင်တီႈၸႂ်ႉတိုဝ်းၶိူင်ႈယိပ်းၵွင်ႈၵၢင်ႇသေတႃႉ လွင်ႈၶဵင်ႈၶႅင်ၵၢၼ်သိုၵ်း ပွၵ်ႈၵမ်းၼႆႉၼၼ်ႉ ထိုင်တီႈၶဵင်ႈၶႅင်ထိုင်ၶၵ်ႉသုင်သုတ်းၵႂႃႇ ဝႃႈၼင်ႇၼႆ။ ၽွင်းလူင်မိူင်းထႆး လၢတ်ႈၵႂႃႇဝႃႈ တေပၵ်းတႃဢဝ်လွင်ႈႁူမ်ႇလူမ်ႈပၼ်ၵူၼ်းမိူင်းထႆး ပဵၼ်ပိူင်လူင်ၵူၺ်းသေ လွင်ႈတၢင်းထႅင်ႈတၢင်ႇလွင်ႈၼၼ်ႉ တေဢမ်ႇဝႆႉပဵၼ်ၵၢၼ်ၼမ်လွင်ႈၼႆယဝ်ႉ။ ၼႂ်းဝၼ်းထီႉ 8 လိူၼ်ထီႉ 12 ပီ 2025 မိူဝ်ႈသိုၼ်းၼၼ်ႉ ထႆးလႄႈတင်းၵမ်ႇပေႃးတီးယႃးၶဝ် လႆႈတေပဵၼ်ပၢင်တိုၵ်းၵၼ်ၶိုၼ်း ႁၢဝ်ႈႁႅင်းဝႆႉသေ ပဵၼ်ပၢင်တိုၵ်းၸွမ်းလႅၼ်လိၼ် ပွၵ်ႈၵမ်းသွင် ပုၼ်ႈတႃႇၼႂ်းပီၼႆႉ ဝႃႈၼင်ႇၼႆ။ လွင်ႈၼႆႉၵေႃႈ လႆႈႁူႉၸွမ်းၽိုၼ်ၶၢဝ်ႇ လၢဝ်လဵၵ်း ပိၼ်ႇတႅမ်ႈဝႆႉၽၢႆႇတႆး မီးၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၶဝ် ၸိူဝ်းလႆႈမႃးထွမ်ႇငိၼ်းၶႃႈႁဝ်း။ ႁႂ်ႈသူၸဝ်ႈၵူႈၵေႃႉၵူႈၵူၼ်း တင်းၽူႈတႅမ်ႈၶၢဝ်ႇလႄႈၽူႈထွမ်ႇၶၢဝ်ႇ ႁႂ်ႈလႆႈယူႇလီမီးငိုၼ်းၼမ် ဢႃႇယုယၢဝ်းယိုၼ်း ၼင်ႇၽႂ်မၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။